ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈ ၵေးၼမ်ႉသႂ်ၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တိုၵ်ႉဢွၼ်ဢူၺ်းၵေႃႉၶဝ်သေ မႃးႁဵတ်းဝီႇတီႇဢူဝ်ႇ ၼၼ်ႉၵေႃႈ တႅင်ႇဝီႇတီႇဢူဝ်ႇၼႆႉၶႃႈၼေႃႈ။ ဝီႇတီႇဢူဝ်ႇ DJ ၼႆႉၶႃႈၼေႃႈ။ တီႈၼႂ်းဢႅပ်ႉ KineMaster ၼႆႉၶႃႈၼေႃႈ။ ယဝ်ႉၵေႃႈ ဢွၼ်တၢင်းသုတ်း ႁဝ်းၶႃႈတေလႆႈၸႂ်ႉဝီႇတီႇဢူဝ်ႇၼိုင်ႈဢၼ်ၼႆႉၶႃႈၼေႃႈ။ ဝီႇတီႇဢူဝ်ႇ ပိုၼ်ႉသီၶဵဝ် ဢမ်ႇၼၼ်ၵေႃႈ ပိုၼ်ႉသီလမ်ၼႆႉၶႃႈၼေႃႈ။ ဢေႃႈၶႃႈ တေပဵၼ်ၸိူင်ႉႁိုဝ် လၢႆးႁဵတ်းမၼ်း ႁဝ်းၶႃႈၶဝ်ႈတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁႂ်ႈၵေႃႈ ၶဝ်ၶဝ်ႈမႃးတီႈၼႆႈၶႃႈ။ ပေႃးဝႃႈႁဝ်းၶဝ်ႈမႃးယဝ်ႉ ႁဝ်းၶႃႈၵေႃႈ မႃးလိူၵ်ႈပၼ်ၼႃႈမၼ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈလိူၵ်ႈပၼ်ၼႃႈမၼ်းယဝ်ႉၼႆ ႁဝ်းၶႃႈမႃးလိူၵ်ႈပၼ်ၶႅပ်းႁၢင်ႈၶႃႈ။ ႁဝ်းၶႃႈလိူၵ်ႈၶႅပ်းႁၢင်ႈမႃးယဝ်ႉၼႆ ႁႂ်ႈၵေႃႈ ၶဝ်ၶဝ်ႈမႃးတီႈၼႆႈၶႃႈၼေႃႈ။ တူၺ်းၸွမ်းဢၼ်ၶႃႈဝူင်းၼႄဝႆႉၼႆႉၶႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈ ပေႃးၶဝ်ႈမႃးတီႈၼႆႈၶႃႈၼေႃႈ ႁဝ်းၶႃႈတေၸၼ်ၶႅပ်းႁၢင်ႈမၼ်းလႆႈမွၵ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးလႆႈမွၵ်ႈၼႆႉယဝ်ႉၼႆၵေႃႈ ႁဝ်းၶႃႈမႃးၼဵၵ်းပၼ်ၼႆႉၶႃႈၼေႃႈ။ ပေႃးၶႃႈဢမ်ႇၶႂ်ႈၶႅပ်းႁၢင်ႈမၼ်းလႆၼႆၶႃႈ။ ပေႃးၶႃႈၼဵၵ်းယဝ်ႉၼႆၵေႃႈ မၼ်းတေပဵၼ်ၼႆၶႃႈၼေႃႈ ၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးလၢၵ်ႈႁႂ်ႈၼႆၶႃႈၼေႃႈ ႁႂ်ႈမၼ်းယၢဝ်းယၢဝ်း ၵႂၢမ်းမၼ်းထိုင်တီႈလႂ်ၼႆၵေႃႈ ႁဝ်းၶႃႈလၢၵ်ႈၵႂႃႇ ႁႂ်ႈမၼ်းသုတ်းတီႈၵႂၢမ်းမၼ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈၶႂ်ႈသႂ်ႇဢိင်သီမၼ်းၼႆၵေႃႈ ႁဝ်းၶႃႈမႃးႁႂ်ႈၼႆၵေႃႈလႆႈၼႆၶႃႈ။ ၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈမႃး ၶိုၼ်ႈတီႈၼႆႈၵေႃႈလႆႈၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆၶႃႈ ၼႆၶႃႈၼေႃႈ။ ၼႆၶႃႈ ပေႃးယဝ်ႉၵေႃႈ ၶႃႈတေဢဝ်မွၵ်ႈၼႆႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်လွင်ႈယႂ်ႇမၼ်း ႁဝ်းၶႃႈတေလႆႈမီး ပိုၼ်ႉသီၶဵဝ်ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ပိုၼ်ႉသီလႅင်ၼႆၶႃႈၼေႃႈ၊ ပိုၼ်ႉသီလမ်ၼႆၶႃႈ။ ဢေႃႈၶႃႈ ပိုၼ်ႉသီလမ်ၼၼ်ႉ ႁဝ်းၶႃႈတေၵႂႃႇလူတ်ႇဢဝ်လႆႈတီႈလႂ်ၼႆ ၼႂ်းယူႇထုပ်ႉၵေႃႈၶႃႈ ဢဝ်လူင်းဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးလိူၵ်ႈဢဝ်ၼႂ်းၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၶႃႈမီးဝႆႉယူႇၼႆၶႃႈၼေႃႈ။ ယဝ်ႉၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ မၼ်းတေ ၶႃႈတေတႅမ်ႈဝႆႉၶႃႈၼေႃႈ ၼႆႉၶႃႈ။ တေပဵၼ်ပိုၼ်ႉမၼ်း ဢၼ်ၶႃႈႁဵတ်းဝႆႉၼႆၶႃႈၼေႃႈ။ ဢေႃႈၶႃႈၼေႃႈ ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ်ပိုၼ်ႉသီလမ်ၼႆၶႃႈၼေႃႈ။ ပိုၼ်ႉသီလမ်ၼႆႉ ႁဝ်းၶႃႈမႃးတီႈ ယဝ်ႉၵေႃႈမႃးတီႈၼႆႈၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ တေပဵၼ်မွၵ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးမွတ်ႇပႅတ်ႈသဵင်မၼ်းၼႆၶႃႈၼေႃႈ။ လၢႆးမွတ်ႇပႅတ်ႈသဵင်မၼ်းၵေႃႈ ၶဝ်ႈမႃးတီႈၼႆႈၶႃႈ။ ၶဝ်ႈၼဵၵ်းၶဝ်ႈဝီႇတီႇဢူဝ်ႇ ႁႂ်ႈမၼ်းပဵၼ်သီလိူင် ယဝ်ႉၵေႃႈ ၶဝ်ႈမႃးတီႈဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးၼဵၵ်းမွတ်ႇပၼ်ၶႃႈ။ ပေႃးၶႃႈၼဵၵ်းမွတ်ႇယဝ်ႉၵေႃႈ ႁဝ်းၶႃႈဢွၵ်ႇၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတတ်းထၢၼ်ႇၼႆႉၵေႃႈလႆႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၵေႃႈလႆႈၼႆၶႃႈၼေႃႈ။ တီႈလုၵ်ႈၵူၼ်းၼႆၶႃႈၼေႃႈ။ ၶဝ်ႈမႃးတီႈလုၵ်ႈၵူၼ်း ယဝ်ႉၵေႃႈ မႃးပိုတ်ႇၶႃႈၼေႃႈ။ ပေႃးပိုတ်ႇယဝ်ႉ ဢူၺ်းၵေႃႉၶဝ် ၼႆၶႃႈၼေႃႈ။ ႁႂ်ႈၸၢမ်းတူၺ်းတီႈၼႆႈၶႃႈၼေႃႈ။ ႁႂ်ႈမၼ်းတူၺ်းတီႈပႅၵ်ႇပႅၵ်ႇ တီႈဢၼ်ပဵၼ်သီၶဵဝ်ၼႆၶႃႈ။ ႁဝ်းၶႃႈ ပေႃးဢူၺ်းၵေႃႉၶဝ်ဢမ်ႇၸၢင်ႈလၢႆးသႂ်ႇပိုၼ်ႉသီလမ်ၼႆၶႃႈၼေႃႈ။ ႁဝ်းၶႃႈမႃးလိူၵ်ႈပၼ်တီႈၼႆႈၶႃႈၼေႃႈ။ ႁႂ်ႈမၼ်းပဵၼ်သီလမ်ၼႆ ယဝ်ႉၵေႃႈ ၶၢႆႉသွင်သဵၼ်ႈၼႆၶႃႈၼေႃႈ။ သွင်သဵၼ်ႈၼႆၶႃႈ။ ယဝ်ႉၵေႃႈ ဢူၺ်းၵေႃႉၶဝ်တူၺ်းၸွမ်းၶႃႈၼေႃႈ။ ၶႃႈတေၶၢႆႉလူင်းမႃး ၼႆၶႃႈ။ ၶႃႈတေပၼ်မီးယၢင်ႇၼႆၶႃႈၼေႃႈ။ ၶႃႈတေဢဝ်ပဵၼ် 97 ၼႆၶႃႈၼေႃႈ။ ၼႆၶႃႈ 98 ၼႆၶႃႈၼေႃႈ။ ၼႆၶႃႈ 97။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈလႆႈယဝ်ႉၼႆၶႃႈၼေႃႈ။ ပေႃးၶႃႈလႆႈယဝ်ႉၼႆၵေႃႈ ႁဝ်းၶႃႈၶိုၼ်းဢွၵ်ႇမႃးၶႃႈၼေႃႈ။ ပေႃးဢွၵ်ႇမႃးယဝ်ႉ ၶဝ်ႈမႃးၶဝ်ႈတီႈဢၼ်ပဵၼ် တီႈၼႆႈၶႃႈၼေႃႈ။ တီႈၼႆႈၶႃႈ ႁႂ်ႈဢူၺ်းၵေႃႉၶဝ်ၼႆႉ ၶဝ်ႈမႃးတီႈ ယဝ်ႉၵေႃႈမႃးၼႆႉၶႃႈၼေႃႈ။ ၸၼ်ၶိုၼ်ႈတိုၵ်းတိုၵ်းၶႃႈၼေႃႈ။ မိူဝ်ႈၸဝ်ႉမၼ်းတေမီးၶႃႈ တေပဵၼ်ၸိူင်ႉၼႆ ႁဝ်းၶႃႈၵေႃႈမႃးၸၼ်ၶိုၼ်ႈတိုၵ်းတိုၵ်းၼႆႉၶႃႈ တေလႆႈၸိူင်ႉၼႆယဝ်ႉၼႆၶႃႈၼေႃႈ။ ႁဝ်းၶႃႈ ဢူၺ်းၵေႃႉၶဝ်ၼႆႉၵေႃႈ မႃးသႂ်ႇတီႈၼႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႆႉၶႃႈၼေႃႈ။ ႁဝ်းၶႃႈဢဝ်မွၵ်ႈၼႆႉၼႆၶႃႈၼေႃႈ။ ဢဝ်မွၵ်ႈၼႆႉၼႆၵေႃႈ ဢဝ် 91 ၼႆၶႃႈၼေႃႈ။ ႁဝ်းၶႃႈဢဝ် 91 ယဝ်ႉၵေႃႈ ႁဝ်းၶႃႈမႃးၶိုၼ်ႈပၼ်တီႈၼႆႈၶႃႈၼေႃႈ။ ဢၼ်ၼႆႉပဵၼ်တဵမ်ႁၼ်ယဝ်ႉၶႃႈၼေႃႈ။ ႁဝ်းၶႃႈဢဝ် 97 ၼႆၶႃႈၼေႃႈ မိူဝ်ႈၵီႈၼေႃႈ။ ၼႆၶႃႈ။ ပေႃး 97 ယဝ်ႉၼႆၵေႃႈ ႁဝ်းၶႃႈမႃး ႁဝ်းၶႃႈတေလိူၵ်ႈၵႂၢမ်းမၼ်းၼႆၶႃႈၼေႃႈ။ တေလိူၵ်ႈၵႂၢမ်းမၼ်းၵေႃႈ ၶဝ်ႈတီႈၼႆႈၵူၺ်းၶႃႈ။ လိူၵ်ႈၵႂၢမ်းမၼ်း ၶႃႈတေႁဵတ်းဢဝ်ပုင်ႇတႅၵ်ႈမၼ်းၼႆၶႃႈၼေႃႈ။ ပုင်ႇတႅၵ်ႈမၼ်း မိူၼ်ၸိူင်ႉၼင်ႇဝႃႈ ၵႂၢမ်း ၼႆၶႃႈၼေႃႈ။ ၼႆၶႃႈၼေႃႈ။ ၶႃႈတေဢဝ်ၵႂၢမ်းမၼ်းၼႆႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈဢဝ်ၼႆႉၵေႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ပိုတ်ႇတူၺ်းၶႃႈၼေႃႈ။ ၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ ၵႂၢမ်းမၼ်းမီးတၢၼ်ႇႁိုဝ်ၼႆၵေႃႈ ႁဝ်းၶႃႈလိူၵ်ႈၵႂႃႇတၢင်းၼႃႈလႆႈၼႆၶႃႈၼေႃႈ။ ပေႃးၶႃႈၶႂ်ႈသိုပ်ႇၼႆၵေႃႈ ဢူၺ်းၵေႃႉၶဝ် ၼဵၵ်းပၼ်ဝီႇတီႇဢူဝ်ႇၸိူင်ႉၼႆ မိူၼ်ၼင်ႇဝႃႈ ဝီႇတီႇဢူဝ်ႇသေလမ်ပွတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃးတီႈၼႆႈၶႃႈ။ ယဝ်ႉၵေႃႈ ၼဵၵ်းၵႂႃႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးတီႈဢၼ်ဝႃႈၸိူင်ႉၼႆၶႃႈၼေႃႈ။ တီႈဢၼ်မီးဢပွင်းၼႆၵေႃႈ ဢပွင်းသီလမ်လမ်ၼႆၶႃႈၼေႃႈ။ ပေႃးၼဵၵ်းၵႂႃႇၼႆၵေႃႈ တေလႆႈဝီႇတီႇဢူဝ်ႇၸိူင်ႉၼႆ ထႅင်ႈၼိုင်ႈဢၼ်ယဝ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ႁဝ်းၶႃႈမႃးတႅမ်ႈၸိုဝ်ႈၼႆၶႃႈၼေႃႈ။ မိူၼ်ၼင်ႇဝႃႈ ပုင်ႇတႅၵ်ႈမၼ်းၼႆၶႃႈၼေႃႈ။ ၶႃႈ ပွင်ၶႃႈတေတႅမ်ႈဝႃႈ လူႉၼႆၶႃႈၼေႃႈ။ ၶႃႈတႅမ်ႈမႃး ယဝ်ႉၵေႃႈ ႁဝ်းၶႃႈမႃးလၢႆႈပၼ်တူဝ်လိၵ်ႈမၼ်းၼႆၶႃႈၼေႃႈ။ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢမ်ႇမီးၼႆၵေႃႈ တတ်းမႃးလႆႈယူႇၼႆၶႃႈၼေႃႈ။ တတ်းမႃးသႂ်ႇၵေႃႈ မၼ်းမိူၼ်တင်းဢၼ်ႁဝ်းတႅမ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉၶႃႈ။ ပေႃးလႆႈယဝ်ႉၼႆၵေႃႈ ႁဝ်းၶႃႈၵေႃႈ မႃးၸၼ်ၼႆၶႃႈၼေႃႈ၊ မွၵ်ႈၼႆႉၶႃႈ။ ပေႃးယဝ်ႉၵေႃႈ ၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ လၢႆးမၼ်းၼႆႉၵေႃႈ တေမီးၸိူင်ႉၼႆၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ လၢႆးတႅမ်ႈတူဝ်လိၵ်ႈမၼ်း ပေႃးဝႃႈႁဝ်းတႅမ်ႈတူဝ်လိၵ်ႈမၼ်း တႅမ်ႈၼႂ်းတၢင်ႇဢႅပ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈမႃး မႃးဢဝ်တီႈၼႂ်းၶႅပ်းႁၢင်ႈၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈဢဝ်ၼႆႉၵူၺ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ ၶလိပ်ႉႁူဝ်ၼႆႉၵေႃႈ တေယွၼ်းပေႃးၵႃႈၼႆႉၵူၺ်းၵွၼ်ႇၼႆၶႃႈၼေႃႈ။ ႁဝ်းၸင်ႇၵွႆႈၶိုၼ်းမႃးႁူပ်ႉၺႃးၵၼ်ထႅင်ႈ ၶလိပ်ႉတၢင်းၼႃႈၼႆၶႃႈၼေႃႈ။ မႂ်ႇသုင်ဢူၺ်းၵေႃႉၶဝ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။